သင်ဝႃႈ ဢူၺ်းၵေႃႉၶဝ် လႆႈၸႂ်ထၢႆႇၶႅပ်းႁၢင်ႈ ယဝ်ႉၵေႃႈ ၵၢၼ်ထၢႆႇၶႅပ်းႁၢင်ႈ ဢူၺ်းၵေႃႉၶဝ် ပဵၼ်ၵၢၼ်ထၢႆႇၵၢၼ်လႄႇၵမ်ႈပႃႈၼမ် ဢမ်ႇၼၼ်ၵေႃႈ ပဵၼ်ၵၢၼ်ထၢႆႇၶႅပ်းႁၢင်ႈ ၽေႃႇထရဵတ်ႉ ပဵၼ်ၵၢၼ်ႁႃထၢႆႇၵိၼ်ၶႅပ်းႁၢင်ႈၵမ်ႈပႃႈၼမ် ပေႃးၼႆ ဢူၺ်းၵေႃႉၶဝ် တေလိူၵ်ႈလဵၼ်းၸိူင်ႉႁိုဝ်ၶႃႈ။ မႂ်ႇသုင်ၶႃႈ ၼႂ်းဝီႇတီႇဢူဝ်ႇၼႆႉ ၶႃႈတေဢဝ်လွင်ႈတၢင်းလိူၵ်ႈလဵၼ်း မႃးၼႄႉၼမ်းပၼ်ဢူၺ်းၵေႃႉၶဝ်ၶႃႈၼႃႇဝႃႈ ပေႃးလိူၵ်ႈလဵၼ်းၸိူင်ႉႁိုဝ် ႁဝ်းတေလႆႈၸိူင်ႉႁိုဝ် ၼႆၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ တေၵႆႉမီးဢူၺ်းၵေႃႉမၢင်ၵေႃႉ ထၢမ်ၶႃႈလွင်ႈၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢမ်ႇႁူႉဝႃႈ တေလိူၵ်ႈလဵၼ်းၸိူင်ႉႁိုဝ် ၼႆၶႃႈၼႃႇ။ ယွၼ်ႉၼၼ် ၶႃႈတေဢဝ်ႁူဝ်ၶေႃႈၼႆႉ မႃးလၢတ်ႈၼႄဢူၺ်းၵေႃႉၶဝ်ၶႃႈၼႃႇ။ တွၼ်ႈတႃႇၶၼ်ႈတွၼ်ႈဢၼ်တၢင်းသုတ်း ႁဝ်းမႃးတူၺ်းႁူဝ်ႁုပ်ႈႁူဝ်ၵႅပ်ႈမၼ်းႁေၵွၼ်ႇၶႃႈၼႃႇဝႃႈ လဵၼ်းၵွင်ႈထၢႆႇၼႆႉ မၼ်းမီးလၢႆၸႃႉတႄႉတႄႉ ၼႆၶႃႈၼႃႇ။ လဵၼ်းၵွင်ႈထၢႆႇတင်းမူတ်းၼႆႉ ပေႃးဝႃႈတေမႃးႁုပ်ႈၵၼ် ယဝ်ႉၵေႃႈ မႃးလၢတ်ႈတူၺ်းႁူဝ်ၵႅပ်ႈမၼ်းတႄႉတႄႉ ပေႃးၼႆ တေမီးယူႇလဵၼ်းသၢမ်မဵဝ်းၵူၺ်းၶႃႈၼႃႇ။ ၼႂ်းလဵၼ်းသၢမ်မဵဝ်းၼၼ်ႉ တေမီးမိူၼ်ၼင်ႇလဵၼ်းၾိၵ်ႉ ယဝ်ႉၵေႃႈ တေပဵၼ်လဵၼ်းဢႅပ်ႉတၢႆပႃးၶႃႈၼႃႇ။ ယဝ်ႉၵေႃႈ လဵၼ်းထီႉသွင်ၼၼ်ႉ တေပဵၼ်လဵၼ်းၸၼ်ၵႆၶႃႈၼႃႇ။ ၵူၺ်းၵႃႈ ဢႅပ်ႉမၼ်းတေပဵၼ်ဢႅပ်ႉတၢႆထႅင်ႈၶႃႈၼႃႇ။ ယဝ်ႉၵေႃႈ ဢၼ်လိုၼ်းသုတ်းၵေႃႈ တေပဵၼ်လဵၼ်းဢၼ်ၸၼ်ၵႆ ၵူၺ်းၵႃႈ ပဵၼ်လဵၼ်းဢႅပ်ႉလႆၶႃႈၼႃႇ။ ယွၼ်ႉၼၼ် တေပဵၼ်ၸိူင်ႉႁိုဝ်လၢႆလၢႆၼႆ ႁဝ်းဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ယွႆႈႁူဝ်ယမ်မၼ်းထႅင်ႈၵမ်းၼိုင်ႈၶႃႈၼႃႇ။ တွၼ်ႈတႃႇၼႂ်းႁူဝ်ၶေႃႈဢၼ်တၢင်းသုတ်းၼႆႉ ဢင်းၵိတ်ႉၶဝ်တေႁွင်ႉယူႇသွင်မဵဝ်းၶႃႈၼႃႇ။ လၢႆးႁွင်ႉထီႉၼိုင်ႈၵေႃႈ ၶဝ်တေႁွင်ႉဝႃႈ လဵၼ်းၾိၵ်ႉၶႃႈၼႃႇ။ လဵၼ်းၾိၵ်ႉၼၼ်ႉ ပွင်ႇဝႃႈ ၾိၵ်ႉပဵၼ်မဵဝ်းလဵဝ်ၵူၺ်းၶႃႈၼႃႇ။ မၼ်းတေၸၼ်ၶဝ်ႈၸၼ်ဢွၵ်ႇဢမ်ႇလႆႈၸိူင်ႉၼႆၶႃႈၼႃႇ။ ထႅင်ႈၶေႃႈၼိုင်ႈ ၶဝ်တေႁွင်ႉဝႃႈ ပရၢႆးလဵၼ်း ၼႆၶႃႈၼႃႇ။ ၵူၺ်းၵႃႈ တၢင်းတႆးတႄႉ ၶႃႈတင်ႈၸိုဝ်ႈဝႆႉပဵၼ်လဵၼ်းတၢႆ ၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၸၼ်ၶဝ်ႈၸၼ်ဢွၵ်ႇဢမ်ႇလႆႈၶႃႈၼႃႇ။ ယွၼ်ႉၼၼ်လႄႈ ၶႃႈတင်ႈၸိုဝ်ႈဝႆႉပဵၼ်လဵၼ်းတၢႆၶႃႈၼႃႇ။ ယဝ်ႉၵေႃႈ လဵၼ်းတၢႆၼႆႉ တင်းမူတ်းၼႆႉ တေပဵၼ်လဵၼ်းဢႅပ်ႉတၢႆၶႃႈၼႃႇ။ ဢႅပ်ႉတၢႆၼၼ်ႉ ပွင်ႇဝႃႈ မိူၼ်ၸိူင်ႉၼင်ႇလဵၼ်းလုၵ်ႈၼႆႉၶႃႈၼႃႇ f/1.7 ၶႃႈၼႃႇ။ ႁဝ်းၸႂ်ႉထၢႆႇၸိူင်ႉၵေႃႈ မၼ်းတိုၼ်းတေပဵၼ် f/1.7 ၶႃႈၼႃႇ။ ၵူၺ်းၵႃႈ ၼႂ်းၵွင်ႈထၢႆႇၼၼ်ႉ သင်ဝႃႈႁဝ်းဢမ်ႇၵႂႃႇၸႂ်ႉတုမ်ႇ A ယဝ်ႉၵေႃႈတုမ်ႇ M ပေႃးၼႆ ဢၼ်ပဵၼ်ဢႅပ်ႉတၢႆမၼ်းၼၼ်ႉ မၼ်းၵေႃႈတေဢမ်ႇပွင်ႇသင်ၶႃႈၼႃႇ။ ယွၼ်ႉၼၼ်လႄႈ သင်ဝႃႈဢူၺ်းၵေႃႉၶဝ် ၶႂ်ႈၸႂ်ႉၸႃႉလဵၼ်းဢႅပ်ႉတၢႆ ယဝ်ႉၵေႃႈ ႁႂ်ႈမၼ်းပၼ်ၽွၼ်းလီတႄႉတႄႉ ပေႃးၼႆ ပၼ်တၢင်းႁၼ်ထိုင် ႁႂ်ႈၵႂႃႇၸႂ်ႉတုမ်ႇ A ဢမ်ႇၼၼ်ၵေႃႈတုမ်ႇ M ၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းတေၵုမ်းၵမ်မၼ်းလႆႈလီလီၼၼ်ႉၶႃႈၼႃႇ။ ၸွမ်းၼင်ႇလႆႈလၢတ်ႈဝႆႉၼၼ်ႉၶႃႈၼႃႇဝႃႈ မၼ်းတေၸၼ်ၶဝ်ႈၸၼ်ဢွၵ်ႇဢမ်ႇလႆႈ။ မိူၼ်ၸိူင်ႉၼင်ႇလဵၼ်းလုၵ်ႈၼႆႉ 56 mm ဢမ်ႇၼၼ်ၵေႃႈ 56 မီႇလီႇမီႇတႃႇ ပေႃးၼႆ တၢင်းၸမ်တၢင်းၵႆမၼ်းတေယူႇမွၵ်ႈ 2 ဝႃး 3 ဝႃးၼႆၶႃႈၼႃႇ။ ပေႃးဝႃႈၶႃႈၶႂ်ႈႁႂ်ႈမၼ်းၵႂၢင်ႈလိူဝ်ၼၼ်ႉ ပေႃးၼႆ ၸွမ်းၼင်ႇၶႃႈပဵၼ်ၵူၼ်းထၢႆႇ ပေႃးၼႆ ၶႃႈတေလႆႈသုၵ်ႉလင်ၵူၺ်းၶႃႈၼႃႇ။ ယဝ်ႉၵေႃႈ သင်ဝႃႈၶႃႈၶႂ်ႈမၼ်းၸမ်လိူဝ်ၼၼ်ႉ ပေႃးၼႆ ၶႃႈတေလႆႈပႆၶဝ်ႈၸူးဢဝ်ၵူၺ်းၶႃႈၼႃႇ။ ယွၼ်ႉၼၼ် မၼ်းတေၸၼ်ၶဝ်ႈၸၼ်ဢွၵ်ႇဢမ်ႇလႆႈ။ တီႈလဵၼ်းမၼ်းၼၼ်ႉၵေႃႈ မၼ်းတေမီးၼိုင်ႈမဵဝ်း ဢမ်ႇၼၼ်ၵေႃႈသွင်မဵဝ်းၵူၺ်းၶႃႈၼႃႇ။ မဵဝ်းၼိုင်ႈတေပဵၼ်တီႈပၼ်ႁႃၾူဝ်းၵတ်ႉမၼ်းၶႃႈၼႃႇ။ ထႅင်ႈမဵဝ်းၼိုင်ႈဢမ်ႇ တေပဵၼ်တီႈၶိုၼ်ႈ ဢႅပ်ႉသတွပ်ႉမၼ်းၵူၺ်းၶႃႈၼႃႇ။ ယူႇတီႈဝႃႈပဵၼ်လဵၼ်းၸႃႉလႂ်ၶႃႈၼႃႇ။ မၢင်ဢၼ်ၵေႃႈတေမီးဢၼ်လဵဝ်ၵူၺ်း မၢင်ဢၼ်ၵေႃႈတေမီးမွၵ်ႈသွင်ဢၼ်ၼႆၶႃႈၼႃႇ။ ယွၼ်ႉၼၼ် ပေႃးဝႃႈႁဝ်းမႃးၸႂ်ႉလဵၼ်းၼႆႉ ပေႃးၼႆ ပေႃးဝႃႈႁဝ်းၶႂ်ႈႁႂ်ႈမၼ်းၵႂၢင်ႈၼႆ ႁဝ်းတေလႆႈသုၵ်ႉၶဝ်ႈသုၵ်ႉဢွၵ်ႇဢဝ်ႁင်းၵူၺ်းၵူၺ်းၶႃႈၼႃႇ။ ႁဝ်းပၼ်ႁႃတီႈလဵၼ်းဢမ်ႇလႆႈၶႃႈၼႃႇ။ ႁဝ်းပၼ်ႁႃၾူဝ်းၵတ်ႉမၼ်းလႆႈမဵဝ်းလဵဝ်ၵူၺ်းၶႃႈၼႃႇ။ ဢမ်ႇၼၼ်ၵေႃႈ ၶိုၼ်ႈၶိုၼ်ႈလူင်းလူင်း ဢႅပ်ႉသတွပ်ႉမၼ်းလႆႈမဵဝ်းလဵဝ်ၵူၺ်းၶႃႈၼႃႇ။ ပေႃးဝႃႈဢူၺ်းၵေႃႉၶဝ်သိုဝ်ႉမႃးလဵၼ်းၸၼ်ႉၼႆႉ ပေႃးၼႆ မၼ်းတေလႅပ်ႈတွၼ်ႈတႃႇႁဝ်းဢဝ်ၵႂႃႇထၢႆႇၽေႃႇထရဵတ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈလဵၼ်းၸၼ်ႉၼႆႉ ပဵၼ်လဵၼ်းႁဵတ်းမႃးတွၼ်ႈတႃႇထၢႆႇၽေႃႇထရဵတ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ပေႃးဝႃႈမၼ်းပဵၼ်လဵၼ်းၵႂၢင်ႈ ပေႃးၼႆ မၼ်းတေလႅပ်ႈတွၼ်ႈတႃႇႁဝ်းသိုဝ်ႉမႃးဢဝ်ၵႂႃႇထၢႆႇလၢဝ်ၶႃႈၼႃႇ။ ဢမ်ႇၼၼ်ၵေႃႈ ပေႃးဝႃႈမၼ်းၵႆလိူဝ်ၼၼ်ႉ မိူၼ်ၸိူင်ႉၼင်ႇလဵၼ်းထႄႇလီႇၾူဝ်ႇတူဝ်ႇ ပေႃးၼႆ မၼ်းတေလႅပ်ႈတွၼ်ႈတႃႇႁဝ်းဢဝ်ၵႂႃႇထၢႆႇၵူၼ်းပိတ်ႉမၢၵ်ႇၼင်ဝႃႈ ထၢႆႇသတ်းဝႃႈၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ် ဢမ်ႇၸႂ်ႈဝႃႈလဵၼ်းၾိၵ်ႉၼႆႉ မၼ်းတေမီးၸႃႉလဵဝ်ၵူၺ်းၶႃႈၼႃႇ။ ယွၼ်ႉပိူဝ်ႈဝႃႈမၼ်းမီးလၢႆၸႃႉ။ မိူၼ်ၸိူင်ႉၼင်ႇ ပေႃးဝႃႈလဵၼ်းၵႂၢင်ႈ ပေႃးၼႆ ပေႃးပဵၼ်ၼႂ်းၾူးၾရဵမ်းၵေႃႈ တေဢဝ် 24 လူင်းတႂ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ 12 မီႇလီႇမီႇတႃႇ 14 မီႇလီႇမီႇတႃႇ 20 မီႇလီႇမီႇတႃႇ ၸႃႉၵႂႃႇၶႃႈၼႃႇ။ ပေႃးဝႃႈပဵၼ်ၸႃႉၵႂၢင်ႈ ပေႃးၼႆ ႁဝ်းၵေႃႈၵႂႃႇထၢႆႇမဵဝ်းၵႂၢင်ႈၵႂၢင်ႈမၼ်းလႆႈၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ၵႂႃႇထၢႆႇလၢဝ်ဝႃႈၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵၢၼ်ထၢႆႇလၢဝ်ၼႆႉ တေလႆႈထၢႆႇၵၢင်ၶိုၼ်း ယဝ်ႉၵေႃႈ တေလႆႈၸႂ်ႉဢႅပ်ႉသတွပ်ႉၵႂၢင်ႈၵႂၢင်ႈၶႃႈၼႃႇ။ ယဝ်ႉၵေႃႈ လဵၼ်းမၼ်းၵေႃႈ တေလႆႈၵႂၢင်ႈပႃးၶႃႈၼႃႇ။ ၼင်ႇႁိုဝ်တေလႆႈလၢဝ်တဵမ်တွင်ႉၾႃႉၼၼ်ႉၶႃႈၼႃႇ။ ယွၼ်ႉၼၼ် ၵမ်ႈပႃႈၼမ် ၶဝ်တေၸႂ်ႉလဵၼ်းၾိၵ်ႉၸိူင်ႉၼႆၶႃႈၼႃႇ။ ပေႃးဝႃႈတၢင်းၸမ်တၢင်းၵႆမၼ်းၶိုၼ်ႈမႃးထႅင်ႈ မိူၼ်ၸိူင်ႉၼင်ႇ တေဢဝ် 24 35 50 85 105 ဝႃႈၸိူင်ႉၼႆ။ ပေႃးဝႃႈပဵၼ်ၸိူင်ႉၼႆ မၼ်းတေလႅပ်ႈတွၼ်ႈတႃႇထၢႆႇၽေႃႇထရဵတ်ႉတႄႉတႄႉၶႃႈၼႃႇ။ ထၢႆႇၽေႃႇထရဵတ်ႉ မိူၼ်ၸိူင်ႉၼင်ႇ တင်းတူဝ်ဝႃႈ ၶိုင်ႈတူဝ်ဝႃႈ ၼႃႈၵူၺ်းဝႃႈၸိူင်ႉၼႆၶႃႈၼႃႇ။ ၵမ်ႈပႃႈၼမ် ၶဝ်တေဢဝ်လဵၼ်းၸိူင်ႉၼႆၵႂႃႇထၢႆႇၶႃႈၼႃႇ။ ဢႅပ်ႉသတွပ်ႉမၼ်းၵေႃႈ တေမီးလၢႆၸႃႉလၢႆသႅၼ်းၶႃႈၼႃႇ။ တေဢဝ် f/2.8 f/2 f/1.8 f/1.4 f/1.2 တႄႇၵႂႃႇၶႃႈၼႃႇ။ ဢႅပ်ႉမၼ်းၵႂၢင်ႈလူင်းၵႃႈၵေႃႈ ၵႃႈၶၼ်လဵၼ်းမၼ်းၵေႃႈ ယိင်ႈၶႅၼ်းတေသုင်တိၵ်းတိၵ်းၶႃႈၼႃႇ။ ပေႃးဝႃႈပဵၼ်ၸႃႉလဵၼ်းၸၼ်ၵႆလိူဝ်ၼၼ်ႉ မိူၼ်ၸိူင်ႉၼင်ႇ 200 မီႇလီႇမီႇတႃႇ 300 မီႇလီႇမီႇတႃႇ 400 မီႇလီႇမီႇတႃႇ 600 မီႇလီႇမီႇတႃႇ 800 မီႇလီႇမီႇတႃႇ ၸႃႉၵႂႃႇ ပေႃးၼႆ မၼ်းတေလႅပ်ႈတွၼ်ႈတႃႇၵူၼ်းဢဝ်ၵႂႃႇထၢႆႇသပွတ်ႉၶႃႈၼႃႇ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ဢဝ်ၵႂႃႇထၢႆႇသတ်းဝႃႈၸိူင်ႉၼၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းၸၼ်ႉၼၼ်ႉ ပဵၼ်လဵၼ်းၸၼ်ႉၵႃႈၶၼ်ယႂ်ႇလိူဝ်ပိူၼ်ႈ ၼႂ်းလဵၼ်းၵွင်ႈထၢႆႇၵေႃႈဝႃႈလႆႈၶႃႈၼႃႇ။ ယွၼ်ႉၼၼ် ပေႃးဝႃႈႁဝ်းမႃးတူၺ်းၼႂ်းလဵၼ်းၾိၵ်ႉ တ တင်းမူတ်းၼႆႉ ပေႃးၼႆ ဢႅပ်ႉသတွပ်ႉမၼ်းၵေႃႈ တေပဵၼ်ဢႅပ်ႉတၢႆၶႃႈၼႃႇ။ ယဝ်ႉၵေႃႈ ႁဝ်းတေၸၼ်ၶဝ်ႈၸၼ်ဢွၵ်ႇဢမ်ႇလႆႈၶႃႈၼႃႇ။ ႁဝ်းတေလႆႈသုတ်ႉၶဝ်ႈသုတ်ႉဢွၵ်ႇဢဝ်ႁင်းၵူၺ်းႁဝ်းၵူၺ်းၶႃႈၼႃႇ။ ယဝ်ႉၵေႃႈ ၵႃႈၶၼ်မၼ်းၵေႃႈ တေယူႇတီႈဢႅပ်ႉသတွပ်ႉမၼ်း ၵမ်ႈပႃႈၼမ်ၶႃႈၼႃႇ။ ယဝ်ႉၵေႃႈ တၢင်းၸမ်တၢင်းၵႆလဵၼ်းမၼ်းၵေႃႈ တေမီးၽွၼ်းလီၽွၼ်းႁၢႆႉ လွင်ႈၵႃႈၶၼ်မၼ်းပႃးၶႃႈၼႃႇ။ ပေႃးဝႃႈၵႃႈၶၼ်ဢၼ်တႅမ်ႇသုတ်းတႄႉ တေပဵၼ်လဵၼ်းပုင်ႇမၢၼ်ႇၶႃႈၼႃႇ။ မိူၼ်ၸိူင်ႉၼင်ႇ 50 မီႇလီႇမီႇတႃႇၼႆႉ လႆႈဝႃႈၵႃႈၶၼ်တႅမ်ႇလိူဝ်ပိူၼ်ႈ ၼႂ်းလဵၼ်းၸၢတ်ႈလဵၼ်းၾိၵ်ႉႁဝ်းၶႃႈၼႃႇ။ ယွၼ်ႉၼၼ် သင်ဝႃႈဢူၺ်းၵေႃႉၶဝ်တေသိုဝ်ႉ ယဝ်ႉၵေႃႈ တႃႇၸႂ်ႉဢဝ်ၵႂႃႇထၢႆႇၽူတ်ႉထရဵတ်ႉ ၶႅပ်းႁၢင်ႈၵူၼ်းၵူၺ်း ပေႃးၼႆ လဵၼ်းၾိၵ်ႉၼႆႉ တေလႅပ်ႈတွၼ်ႈတႃႇဢူၺ်းၵေႃႉၶဝ်ယူႇၶႃႈၼႃႇ။ ယဝ်ႉၵေႃႈ လဵၼ်းၾိၵ်ႉၼႆႉ လႆႈဝႃႈပဵၼ်လဵၼ်းဢၼ်ၸႅင်ႈလိူဝ်ပိူၼ်ႈ ၼႂ်းလဵၼ်းၵူႈလုၵ်ႈၵေႃႈဝႃႈလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶၵ်ႉတွၼ်ႈၵၢၼ်ႁဵတ်းလဵၼ်းၾိၵ်ႉၼႆႉ မၼ်းတေဢမ်ႇပေႃး ၶၼ်ႈတွၼ်ႈမၼ်းဢမ်ႇပေႃးၼမ်ၶႃႈၼႃႇ။ ယဝ်ႉၵေႃႈ မၢၼ်ႇဢၼ်ၶဝ်တေဢဝ်မႃးႁဵတ်းၼၼ်ႉ မၼ်းတေဢမ်ႇပေႃးလႆႈသွၼ်ႉၵၼ်ၼမ်ၶႃႈၼႃႇ။ ယွၼ်ႉၼၼ်လႄႈ ၶႂႃႇလတီႇမၼ်း တေလႆႈဝႃႈလီလိူဝ်ပိူၼ်ႈ ၼႂ်းၸၢတ်ႈလဵၼ်းၸိူဝ်းၼႆႉၵေႃႈဝႃႈလႆႈၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းၶေႃႈလီလႄႈ ၶေႃႈယုပ်ႈယွမ်း ၼႂ်းလဵၼ်းၾိၵ်ႉၶႃႈၼႃႇ။ ၶေႃႈလီမၼ်းၼႆႉ တေပဵၼ်လွင်ႈဝဝ်းလင်မၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းၸိူဝ်းၼႆႉ ၶဝ်ႁဵတ်းမႃးတွၼ်ႈတႃႇႁႂ်ႈဝဝ်းလင်ၶႃႈၼႃႇ။ တေဢဝ်လွင်ႈဢႅပ်ႉသတွပ်ႉမၼ်း ပဵၼ်ပိူင်ယႂ်ႇၶႃႈၼႃႇ။ တၢင်းၸမ်တၢင်းၵႆမၼ်းတႄႉ တေဢမ်ႇၸၼ်ၶဝ်ႈၸၼ်ဢွၵ်ႇလႆႈ ၸွမ်းၼင်ႇဝႃႈမႃးမိူဝ်ႈၵႆႈၼၼ်ႉၶႃႈၼႃႇ။ မၼ်းတေလႅပ်ႈတွၼ်ႈတႃႇဢဝ်ၵႂႃႇထၢႆႇၶႅပ်းႁၢင်ႈၽူတ်ႉထရဵတ်ႉ ဢမ်ႇၼၼ်ၵေႃႈ ထၢႆႇၶႅပ်းႁၢင်ႈၵူၼ်း မိူၼ်ၸိူင်ႉၼင်ႇ ၵူၼ်းႁပ်ႉၸုမ်ႈဝႃႈ ၵူၼ်းတေပႂ်ႉပၢင်ၶႅၵ်ႇဝႃႈ ၸိူဝ်းၼႆႉ လဵၼ်းၸိူဝ်းၼႆႉၵေႃႈ လႆႈဝႃႈမီးၽွၼ်းလီတႄႉတႄႉၶႃႈၼႃႇ။ ပေႃးဝႃႈႁဝ်းမႃးတူၺ်းၶေႃႈယုပ်ႈယွမ်းမၼ်း ပေႃးၼႆ ၶေႃႈယုပ်ႈယွမ်းမၼ်းၵေႃႈ တေမီးယူႇဝႃႈ မၼ်းတေၸၼ်ၶဝ်ႈၸၼ်ဢွၵ်ႇဢမ်ႇလႆႈၶႃႈၼႃႇ။ မၼ်းတေၸၢင်ႈသုၵ်ႉသၵ်ႉ သင်ဝႃႈႁဝ်းၵႂႃႇထၢႆႇတီႈဢၼ်ၵႅပ်ႈၵႅပ်ႈ သွၵ်ႈလင်ဢမ်ႇလႆႈသေဢိတ်းယဝ်ႉ ပေႃးၼႆ မၼ်းတေၸၢင်ႈသုၵ်ႉသၵ်ႉမိူၼ်ၼၼ်ၶႃႈၼႃႇ။ သင်ဝႃႈႁဝ်းၸႂ်ႉလဵၼ်းဢၼ်ၵႂၢင်ႈဢိတ်းၼိုင်ႈ ပေႃးၼႆ မၼ်းတေဢမ်ႇပေႃးသူႈဝဝ်းလင်ၶႃႈၼႃႇ။ ပေႃးဝႃႈပဵၼ်လဵၼ်းၸိူဝ်းၼႆႉ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ သင်ဝႃႈမဵဝ်းဢၼ်ႁဝ်းထၢႆႇၼၼ်ႉ ယူႇၸမ်ပႅၵ်ႉၵရၢဝ်းမၼ်းႁႅင်းၼႃႇ ပေႃးၼႆ ပႅၵ်ႉၵရၢဝ်းမၼ်းၵေႃႈ မၼ်းတေဢမ်ႇပေႃးဝဝ်းလႆႈလီၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၸၼ်ၶဝ်ႈၸၼ်ဢွၵ်ႇဢမ်ႇလႆႈၼၼ်ႉၶႃႈၼႃႇ။ ယွၼ်ႉၼၼ် ၶေႃႈၼႆႉၵေႃႈ တေပဵၼ်ၶေႃႈယုပ်ႈယွမ်းမၼ်းၶႃႈၼႃႇ။ ၵူၺ်းၵႃႈ လွင်ႈတၢင်းၸႅင်ႈၶႅပ်းႁၢင်ႈမၼ်းတႄႉ ဢမ်ႇတၢပ်ႈလူဝ်ႇမႆႈၸႂ်ၶႃႈၼႃႇ။ ယွၼ်ႉၼၼ် ၸိူဝ်းၼႆႉၵေႃႈ တေပဵၼ်ၶေႃႈလီလႄႈ ၶေႃႈယုပ်ႈယွမ်းမၼ်းၶႃႈၼႃႇ။ ယဝ်ႉၵေႃႈ လွင်ႈၸႂ်ႉၵၢၼ်မၼ်းတႄႉ ပဵၼ်ၸွမ်းၼင်ႇဝႃႈမႃးမိူဝ်ႈၵႆႈၼၼ်ႉယဝ်ႉၶႃႈၼႃႇ။ ယွၼ်ႉၼၼ် တွၼ်ႈတႃႇၼႂ်းလဵၼ်းၾိၵ်ႉတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇတူၺ်း လဵၼ်းဢၼ်ၸၼ်ၵႆ ယဝ်ႉၵေႃႈ ပဵၼ်လဵၼ်းဢႅပ်ႉတၢႆၶႃႈၼႃႇ။ လဵၼ်းဢၼ်ၸၼ်ၵႆ ယဝ်ႉၵေႃႈ ပဵၼ်လဵၼ်းဢႅပ်ႉတၢႆၼႆႉ ၶႃႈၸႂ်ႉယူႇလဵၼ်းဢၼ်ၼိုင်ႈၶႃႈၼႃႇ။ ၼၼ်ႉၵေႃႈ တေပဵၼ်လဵၼ်းဢၼ်ၼႆႉၶႃႈၼႃႇ။ လဵၼ်းလုၵ်ႈၼႆႉၵေႃႈ တေပဵၼ်လဵၼ်းဢႅပ်ႉတၢႆၶႃႈၼႃႇ။ ၵူၺ်းၵႃႈ ဢႅပ်ႉမၼ်းတေပဵၼ် ဢႅပ်ႉ 4 ၶႃႈၼႃႇ။ ဢႅပ်ႉ 4 ၼႆႉ လႆႈဝႃႈပဵၼ်ဢႅပ်ႉဢၼ်ၵႅပ်ႈလိူဝ်ပိူၼ်ႈ ၼႂ်းၸၢတ်ႈလဵၼ်းၸၢတ်ႈၼႆႉၶႃႈၼႃႇ။ ယဝ်ႉၵေႃႈ ၶႂႃႇလတီႇမၼ်း တေလႆႈဝႃႈတႅမ်ႇလိူဝ်ပိူၼ်ႈ ၼႂ်းဢၼ်ပဵၼ်လဵၼ်းဢၼ်ၸၼ်ၵႆလႄႈ ယဝ်ႉၵေႃႈ ပဵၼ်ဢႅပ်ႉတၢႆၵႃႈၼၼ်ႉၶႃႈၼႃႇ။ မၼ်းတေလႆႈဝႃႈပဵၼ်လဵၼ်းဢၼ်ပိူၼ်ႈၸႂ်ႉၼမ်ၵၢပ်ႈမိူဝ်ႈလဵဝ်ၶႃႈၼႃႇ။ ဢၼ်လွင်ႈယႂ်ႇၼႆႉ ၵူၼ်းဢၼ်ၵိၼ်ၸၢင်ႈထၢႆႇၶႅပ်းႁၢင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းၸိူင်ႉၼႆၼႆႉ မၼ်းမိူၼ်ဢဝ်လဵၼ်းၾိၵ်ႉမိူဝ်ႈၵႆႈလၢႆလၢႆဢၼ်မႃးႁူမ်ႈၵၼ်ၶႃႈၼႃႇ။ ယဝ်ႉၵေႃႈ ယွမ်းဢႅပ်ႉသတွပ်ႉမၼ်းၶိုၼ်ႈဢိတ်းၼိုင်ႈ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းဢႅပ်ႉတၢႆၸိူင်ႉၼႆ ၵမ်ႈပႃႈၼမ်ၼႆႉ မၼ်းတေမီးယူႇသီႇလဵၼ်းဢႅပ်ႉတၢႆၶႃႈၼႃႇ။ ဢႅပ်ႉမၼ်းၵေႃႈ တေမီးမိူၼ်ၸိူင်ႉၼင်ႇ ဢႅပ်ႉ 4၊ ဢႅပ်ႉ 2.8၊ ဢႅပ်ႉ 2 ယဝ်ႉၵေႃႈ ဢႅပ်ႉ 1.8 ၶႃႈၼႃႇ။ ယွၼ်ႉၼၼ် ၼႂ်းၸၢတ်ႈၼႆႉၵေႃႈ ပေႃးဝႃႈဢႅပ်ႉမၼ်းၵႂၢင်ႈၵႂႃႇၵေႃႈ လဵၼ်းမၼ်းၵေႃႈတေယႂ်ႇၶႃႈၼႃႇ။ ယဝ်ႉၵေႃႈ ၵႃႈၶၼ်မၼ်းၵေႃႈတေသုင်ၸွမ်းၶႃႈၼႃႇ။ လဵၼ်းလုၵ်ႈၼႆႉ တေပဵၼ်လဵၼ်းလႆႈဝႃႈ ၵႃႈၶၼ်မၼ်းတႅမ်ႇလိူဝ်ပိူၼ်ႈ ယဝ်ႉၵေႃႈ လႆႈဝႃႈယၢမ်ႈလိူဝ်ပိူၼ်ႈ ၼႂ်းၸၢတ်ႈလဵၼ်းဢၼ်ၸၼ်လႆႈ ယဝ်ႉၵေႃႈ ပဵၼ်ဢႅပ်ႉတၢႆၶႃႈၼႃႇ။ လဵၼ်းလုၵ်ႈၼႆႉ တေပဵၼ်လဵၼ်း 16:70 ဢႅပ်ႉ 4 ၶႃႈၼႃႇ။ မၼ်းၵေႃႈတေပဵၼ်လဵၼ်း APS-C ၶႃႈၼႃႇ။ ပေႃးဝႃႈတႅၵ်ႈၵၼ်ၼႂ်းၾူးၾရဵမ်းၵေႃႈ တေပဵၼ်လဵၼ်းၸႃႉ 24:105 ဢႅပ်ႉ 4 ၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ ပေႃးဝႃႈမႃးတူၺ်းထႅင်ႈၸႃႉၼိုင်ႈ ပေႃးၼႆ မိူၼ်ၸိူင်ႉၼင်ႇ 24:70 ဢမ်ႇၼၼ်ၵေႃႈ 16:35 70:200 ဝႃႈၸိူင်ႉၼႆ ၵမ်ႈပႃႈၼမ် တေပဵၼ် ဢႅပ်ႉ 2.8 ၶႃႈၼႃႇ။ ယဝ်ႉၵေႃႈ ၵႃႈၶၼ်မၼ်းတႄႉ သုင်သုတ်းၵေႃႈ ယူႇတီႈမွၵ်ႈ 80,000 ငိုၼ်းထႆးၼႆႉၶႃႈၼႃႇ။ တႅမ်ႇသုတ်းၵေႃႈ ယူႇမွၵ်ႈ 40,000 50,000 ၼႆႉၶႃႈၼႃႇ။ ယူႇတီႈဝႃႈပဵၼ်လဵၼ်းၶွမ်ႇပၼီႇလႂ်ၼႆႉၶႃႈၼႃႇ။ ၵမ်းၼႆႉ လူင်းၵႂႃႇလိူဝ်ၼၼ်ႉ ပဵၼ်ၸႃႉ ဢႅပ်ႉ 2 ပေႃးၼႆ တိုၵ်ႉမီးယူႇသွင်ၶွမ်ႇပၼီႇၵူၺ်းၶႃႈၼႃႇ။ ၼၼ်ႉၵေႃႈ တေပဵၼ် ၶႅၼ်ႇၼွၼ်ႇ လႄႈတင်း သူဝ်ႇၼီႇ ၶႃႈၼႃႇ။ မိူဝ်ႈလဵဝ် ၶဝ်တိုၵ်ႉဢွၵ်ႇလဵၼ်း ဢႅပ်ႉ 2 ၶဵင်ႇၵၼ်ယူႇၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၶႅၼ်ႇၼွၼ်ႇၵေႃႈ တေမီး 28-70 ဢႅပ်ႉ 2 ၶႃႈၼႃႇ။ လဵၼ်းမၼ်းၵေႃႈ တေလႆႈဝႃႈယႂ်ႇတႄႉတႄႉၶႃႈၼႃႇ။ ၵႃႈၶၼ်မၼ်းၵေႃႈ မွၵ်ႈသႅၼ်ပၢႆငိုၼ်းထႆးၼႆႉၶႃႈၼႃႇ။ ၵမ်းၼႆႉ ပေႃးဝႃႈမႃးၼႂ်းသူဝ်ႇၼီႇ ပေႃးၼႆ လဵၼ်းၼႂ်းသူဝ်ႇၼီႇၼႆႉ တေမီးသွင်ဢၼ်ဢေႃႈၶႃႈၼႃႇ။ ၼၼ်ႉၵေႃႈ တေပဵၼ် 28-70 ဢႅပ်ႉ 2 ၶႃႈၼႃႇ။ ၵႃႈၶၼ်မၼ်းၵေႃႈ သႅၼ်ပၢႆယူႇၼင်ႇၵဝ်ႇၶႃႈၼႃႇ။ ယဝ်ႉၵေႃႈ ထႅင်ႈလဵၼ်းဢၼ်ၼိုင်ႈၵေႃႈ တေပဵၼ် 50-150 ၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်လဵၼ်း ဢႅပ်ႉ 2 ၵူၺ်းၵဝ်ႇ။ ယဝ်ႉၵေႃႈ ၵႃႈၶၼ်မၼ်းၵေႃႈ သႅၼ်ပၢႆထႅင်ႈၶႃႈၼႃႇ။ ယွၼ်ႉၼၼ်လႄႈ ႁဝ်းတေလႆႈႁၼ်ဝႃႈ ပေႃးဝႃႈ ဢႅပ်ႉသတွပ်ႉမၼ်းၵႂၢင်ႈ ယဝ်ႉၵေႃႈ ၸၼ်ၵႆလႆႈ ပေႃးၼႆ ၵႃႈၶၼ်မၼ်းၵေႃႈ လႆႈဝႃႈသုင်တႄႉတႄႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၸႂ်ႉလႆႈၼမ်ၶႃႈၼႃႇ။ ၵႂၢင်ႈၵေႃႈလႆႈ ၸၼ်ၵႆၵေႃႈလႆႈ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၸႂ်ႉလဵၼ်းၸၼ်ၼႆႉ ပေႃးၼႆ ပေႃးဝႃႈ ဢႅပ်ႉ 2.8 ဢမ်ႇၼၼ်ၵေႃႈ ဢႅပ်ႉ 2 ပေႃးၼႆ ႁဝ်းဢမ်ႇတၢပ်ႈၸႂ်ႉလဵၼ်းၾိၵ်ႉ ဢၼ်ဝႃႈမႃးမိူဝ်ႈၵႆႈၼၼ်ႉၵေႃႈလႆႈၶႃႈၼႃႇ။ ၸၼ်ၼႆႉၵေႃႈ လႆႈဝႃႈမီးၽွၼ်းလီတႄႉတႄႉ။ ယွၼ်ႉၼၼ်လႄႈ ၵူၼ်းႁႃထၢႆႇၶႅပ်းႁၢင်ႈၵိၼ် ၵမ်ႈပႃႈၼမ် ၶဝ်တေၸႂ်ႉလဵၼ်းၸိူဝ်းၼႆႉၶႃႈၼႃႇ။ ယွၼ်ႉၼၼ် လွင်ႈၶႂႃႇလီႇတီႇမၼ်းတႄႉ တေဢမ်ႇၸႅင်ႈတၢၼ်ႇလဵၼ်းၾိၵ်ႉ ဢၼ်ဝႃႈမႃးမိူဝ်ႈၵႆႈၼၼ်ႉၶႃႈၼႃႇ။ လဵၼ်းၾိၵ်ႉ ဢၼ်ဝႃႈမႃးမိူဝ်ႈၵႆႈၼၼ်ႉ တၢင်းၸႅင်ႈၶႅပ်းႁၢင်ႈမၼ်းၵေႃႈ ယူႇတီႈၵႃႈၶၼ်လဵၼ်းမၼ်းပႃးၶႃႈၼႃႇ။ ပေႃးဝႃႈမႃးၼႂ်းလဵၼ်းၸၢၼ်ႇလႆႈ ယဝ်ႉၵေႃႈ ပဵၼ်လဵၼ်း F တၢႆၼႆ ပေႃးၼႆ ပေႃးဝႃႈ F သတွပ်ႉမၼ်းၵႂၢင်ႈ ပေႃးၼႆ ၵမ်ႈၼမ် ၵႃႈၶၼ်မၼ်းတေသုင်ၶႃႈၼႃႇ။ ယွၼ်ႉၼၼ်လႄႈ ၶႂႃႇလီႇတီႇမၼ်းၵေႃႈ တေၶိုၼ်ႈသုင်ပႃး တေလီပႃးၶႃႈၼႃႇ။ သင်ဝႃႈ ဢူၺ်းၵေႃႉၶဝ် တေထၢႆႇၶႅပ်းႁၢင်ႈႁႃၵိၼ်တႄႉတႄႉ ပေႃးၼႆ ဢၼ်လဵၼ်းၸိူဝ်းၼႆႉ တေလႅပ်ႈတွၼ်ႈတႃႇဢူၺ်းၵေႃႉၶဝ်ယူႇၶႃႈၼႃႇ။ ဢမ်ႇၼၼ်ၵေႃႈ သင်ဝႃႈ ဢူၺ်းၵေႃႉၶဝ် ဢမ်ႇပေႃးၶႂ်ႈသိုဝ်ႉလဵၼ်း ႁႂ်ႈမၼ်းသုၵ်ႉသၵ်ႉလၢႆလၢႆဢၼ် ပေႃးၼႆ သိုဝ်ႉမႃးၸႂ်ႉလဵၼ်းၸိူဝ်းၼႆႉၵေႃႈလီၶႃႈၼႃႇ။ ယွၼ်ႉၼၼ် လဵၼ်းၸိူဝ်းၼႆႉၵေႃႈ တေလႆႈဝႃႈ မီးလၢႆၸႃႉ လၢႆသႅၼ်း လၢႆမဵဝ်းၶႃႈၼႃႇ။ ဢမ်ႇဝႃႈတေပဵၼ်လဵၼ်းၵႂၢင်ႈ တေႃႇထိုင်လဵၼ်းပုင်ႇမၢၼ်ႇ လဵၼ်းပုင်ႇမၢၼ်ႇ တေႃႇထိုင်လဵၼ်းၸၢၼ်ႇၵႆၼႆႉ လႆႈဝႃႈမီးၵူႈမဵဝ်းၶႃႈၼႃႇ။ ပေႃးဝႃႈလဵၼ်းၵႂၢင်ႈၵေႃႈ တေ 24 လူင်းတႂ်ႈၵႂႃႇ ၸွမ်းၼင်ႇၶႃႈယၢမ်ႈလၢတ်ႈဝႆႉၼၼ်ႉၶႃႈၼႃႇ။ တေမီးမိူၼ်ၸိူင်ႉၼင်ႇ 10၊ 24 ဢမ်ႇၼၼ်ၵေႃႈ 16၊ 35 ၸႃႉၵႂႃႇၶႃႈၼႃႇ။ ၸိူဝ်းပႃႇလႄႇၵေႃႈ တေမီးထႅင်ႈၶႃႈၼႃႇ။ ယဝ်ႉၵေႃႈ ပေႃးပဵၼ်လဵၼ်းၸၢၼ်ႇၵႆပုင်ႇမၢၼ်ႇၵေႃႈ တေမီးမိူၼ်ၼင်ႇ 24 70၊ 28 70 ၸႃႉၵႂႃႇၶႃႈၼႃႇ။ ပေႃးဝႃႈပဵၼ်လဵၼ်းၸၢၼ်ႇၵႆၵေႃႈ တေမီးမိူၼ်ၸိူင်ႉၼင်ႇ 70၊ 180 ဢမ်ႇၼၼ်ၵေႃႈ 72၊ 150၊ 150 ၸႃႉၵႂႃႇၶႃႈၼႃႇ။ မၼ်းၵေႃႈတေလႆႈဝႃႈမီးၼမ်ၶႃႈၼႃႇ။ ယဝ်ႉၵေႃႈ တွင်းဝႆႉဝႃႈ ပေႃးဝႃႈ F သတွပ်ႉမၼ်းၵႂၢင်ႈ ယဝ်ႉၵေႃႈ ၸၢၼ်ႇၵႆလႄႈ ပေႃးၼႆ ၵႃႈၶၼ်မၼ်းတေလႆႈဝႃႈသုင်ႁႅင်းၶႃႈၼႃႇ။ ဢၼ်လွင်ႈယႂ်ႇၼႆႉ ပေႃးဝႃႈပဵၼ်ၶွမ်ႇပၼီႇၵွင်ႈထၢႆႇၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းတေသိုပ်ႇမႃးတူၺ်း ၶေႃႈလီလႄႈ ၶေႃႈယုပ်ႈယွမ်းမၼ်း ပေႃးၼႆ ၶေႃႈလီမၼ်းၵေႃႈ တေမီးယူႇဝႃႈ လဵၼ်းလုၵ်ႈလဵဝ်ၵူၺ်း မၼ်းတေၸႂ်ႉလႆႈၼမ်ၶႃႈၼႃႇ။ ဢမ်ႇဝႃႈတေဢဝ်ၵႂႃႇလႄႇၵေႃႈယဝ်ႉ ယဝ်ႉၵေႃႈ ထၢႆႇၶႅပ်းႁၢင်ႈ ႁႂ်ႈမၼ်းဝဝ်းလင်ၵေႃႈယဝ်ႉ မၼ်းလႆႈဝႃႈၸႂ်ႉလႆႈၼမ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းပဵၼ် F တၢႆၶႃႈၼႃႇ။ မၼ်းမိူၼ်ၼင်ႇဝႃႈ ႁဝ်းဢဝ်လဵၼ်းၾိၵ်ႉလၢႆလၢႆဢၼ်မႃးၸပ်းၵၼ် ယဝ်ႉၵေႃႈ ယွမ်း F သတွပ်ႉမၼ်းလူင်းဢိတ်းၼိုင်ႈ မၼ်းတေမိူၼ်ၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ်လႄႈ တေလႆႈဝႃႈၸႂ်ႉလႆႈၼမ်တႄႉတႄႉၶႃႈၼႃႇ ပေႃးပဵၼ်လဵၼ်းၸိူဝ်းၼႆႉ။ ၵူၺ်းၵႃႈ လဵၼ်းၸိူဝ်းၼႆႉၼႆႉ ပေႃးဝႃႈတေဢဝ်ၵႂႃႇထၢႆႇၶႅပ်းႁၢင်ႈ လီလီလေႃးလေႃးၵူၺ်းတႄႉ တေဢမ်ႇပေႃးလႅပ်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵႃႈၶၼ်မၼ်းတေသုင်ဢိတ်းၼိုင်ႈၶႃႈၼႃႇ။ ပေႃးဝႃႈပဵၼ်လွင်ႈ ၶႂႃႇလီႇတီႇ ၶႅပ်းႁၢင်ႈမၼ်းတႄႉ ဢမ်ႇတၢပ်ႈလူဝ်ႇမႆႈၸႂ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းၸိူဝ်းၼႆႉ ပဵၼ်လဵၼ်းၸႃႉလီၶႃႈၼႃႇ။ တၢင်းၸႅင်ႈၶႅပ်းႁၢင်ႈမၼ်းၼႆႉ လႆႈဝႃႈလီတႄႉတႄႉၶႃႈၼႃႇ။ ယူႇတီႈဝႃႈပဵၼ်ၸႃႉလႂ်ၼႆၶႃႈၼႃႇ။ ပေႃးဝႃႈပဵၼ်ဢၼ်ၸၢၼ်ႇၵႆပုင်ႇမၢၼ်ႇၵူၺ်း ယဝ်ႉၵေႃႈပဵၼ် F4 တႄႉ တေလႆႈဝႃႈ ယၢမ်ႈလိူဝ်ပိူၼ်ႈၼႂ်းၸႃႉလဵၼ်းဢၼ်ၸၢၼ်ႇလႆႈ ယဝ်ႉၵေႃႈပဵၼ် F တၢႆၼႆၶႃႈၼႃႇ။ ယွၼ်ႉၼၼ် ပေႃးဝႃႈဢူၺ်းၵေႃႉၶဝ်တေသိုဝ်ႉမႃးၸႂ်ႉလီလီလေႃးလေႃးၵူၺ်း ပေႃးၼႆ ဢၼ်ၼႆႉထုၵ်ႇလီဝူၼ်ႉတူၺ်းထႅင်ႈၵမ်းၼိုင်ႈၶႃႈၼႃႇ။ ၶေႃႈယုပ်ႈယွမ်းတႄႉ တေဢမ်ႇပေႃးမီးၼမ်ၶႃႈၼႃႇ။ ၼၼ်ႉၵေႃႈတေပဵၼ်လွင်ႈၵႃႈၶၼ်မၼ်းၵူၺ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းၸႃႉၼႆႉ တေပဵၼ်လဵၼ်းၸႃႉဢၼ်လီၵေႃႈဝႃႈလႆႈၶႃႈၼႃႇ။ ယွၼ်ႉၼၼ်လႄႈ ၵႃႈၶၼ်မၼ်းတေသုင်ၸွမ်းၶႃႈၼႃႇ။ ပေႃးဝႃႈၵႃႈၶၼ်မၼ်းၼႆႉ တီႈတႅမ်ႇသုတ်းၼႆႉ ပေႃးပဵၼ်မိုဝ်းၼိုင်ႈၼႆႉ 40,000 ငိုၼ်းထႆးၼႆႉ တႅမ်ႇသုတ်းယဝ်ႉၶႃႈၼႃႇ။ ဢၼ်လွင်ႈယႂ်ႇၼႆႉ F သတွပ်ႉမၼ်းၵေႃႈတေၵဵဝ်ႇပႃးၶႃႈၼႃႇ။ ပေႃးဝႃႈပဵၼ် 24 70 ပေႃးၼႆ ယဝ်ႉၵေႃႈပဵၼ် F4 ပေႃးၼႆ ၵႃႈၶၼ်မၼ်းတေမွၵ်ႈ 30,000 40,000 ၼႆၵူၺ်းၶႃႈၼႃႇ။ ၵူၺ်းၵႃႈ ပေႃးဝႃႈပဵၼ် 24 70 ယဝ်ႉၵေႃႈပဵၼ် F2.8 ပေႃးၼႆ တေယူႇမွၵ်ႈ 50,000 60,000 ၼႆၶႃႈၼႃႇ မိုဝ်းၼိုင်ႈမၼ်း။ ယဝ်ႉၵေႃႈ ပေႃးဝႃႈပဵၼ် F2 ၶိုၼ်ႈမႃးထႅင်ႈ မိူၼ်ၸိူင်ႉၼင်ႇ 28 70 ပေႃးၼႆ ၵႃႈၶၼ်မၼ်းၵေႃႈတေထိုင်သႅၼ်ပၢႆၼႆၶႃႈၼႃႇ။ ယွၼ်ႉၼၼ်လႄႈ ပေႃးဝႃႈမၼ်းၸၢၼ်ႇၵႆ ယဝ်ႉၵေႃႈ F သတွပ်ႉမၼ်းပဵၼ် F တၢႆပႃး ပေႃးၼႆ ၵႃႈၶၼ်မၼ်းၼႆႉ လႆႈဝႃႈသုင်ၶိုၼ်ႈထႅင်ႈမဵဝ်းၼိုင်ႈယဝ်ႉၶႃႈၼႃႇ။ ၶေႃႈယုပ်ႈယွမ်းထႅင်ႈၶေႃႈၼိုင်ႈၵေႃႈ တေပဵၼ်လွင်ႈၼမ်ႉၼၵ်းမၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ F သတွပ်ႉမၼ်းပဵၼ် F တၢႆၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ မၢၼ်ႇဢၼ်တေဢဝ်မႃးႁဵတ်းၼၼ်ႉ မၼ်းတေလႆႈသုၵ်ႉသၵ်ႉလၢႆၶၼ်ႈလၢႆတွၼ်ႈၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ မၼ်းတေၸၢင်ႈမီးၼမ်ႉၼၵ်းထႅမ်မႃးထႅင်ႈၶႃႈၼႃႇ။ ၸၢင်ႈဝႃႈမႃးသွင်ၶေႃႈသီႇၶေႃႈတင်းမူတ်းၼႆႉၵေႃႈ တေပဵၼ်ၶေႃႈလီလႄႈ ၶေႃႈယုပ်ႈယွမ်းၼႂ်းၵၢၼ်ၸႂ်ႉလဵၼ်းဢၼ်ၸၢၼ်ႇၵႆလႆႈ ယဝ်ႉၵေႃႈ ပဵၼ်လဵၼ်း F တၢႆၼႆၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇမႃးတူၺ်း လဵၼ်းဢၼ်ၸၢၼ်ႇၵႆ ယဝ်ႉၵေႃႈ ပဵၼ်လဵၼ်း F လၢႆၶႃႈၼႃႇ။ ပေႃးဝႃႈပဵၼ်လဵၼ်းၸၢၼ်ႇၼႆႉတႄႉ မိူဝ်ႈလဵဝ်တႄႉ ၶႃႈဢမ်ႇပႆႇမီးဝႆႉလဵၼ်းၸၢၼ်ႇၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ် ၶႃႈဢမ်ႇပေႃးသူႈၸႂ်ႉလဵၼ်းၸၢၼ်ႇၼႆႉၶႃႈၼႃႇ။ ပေႃးဝႃႈႁဝ်းတေမႃးတူၺ်းလဵၼ်းၸၢၼ်ႇၼႆႉ ပေႃးၼႆ မၼ်းတေမီးၶေႃႈဢၼ်ၼိုင်ႈ ဢၼ်ၶဝ်ၵႆႉၵႆႉႁွင်ႉၵၼ်ၶႃႈၼႃႇ။ ၼၼ်ႉၵေႃႈတေပဵၼ်လဵၼ်းလုၵ်ႈလဵဝ် လႄႇလႆႈၵူႈတီႈ မၼ်းတေပဵၼ်လဵၼ်းၸၢၼ်ႇၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၸွမ်းၼင်ႇဢၼ်လဵၼ်းဢၼ်ဝႃႈမႃးမိူဝ်ႈၵႆႈၼၼ်ႉ မၼ်းတေဢမ်ႇပေႃးသူႈၸၢၼ်ႇၵႆလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈၸၢၼ်ႇၵႆ ပေႃးၼႆ လဵၼ်းမၼ်းၵေႃႈတေယႂ်ႇထႅင်ႈၶႃႈၼႃႇ။ ယဝ်ႉၵေႃႈ မၼ်းတေၼၵ်းထႅင်ႈၶႃႈၼႃႇ။ ၵူၺ်းၵႃႈ ပေႃးဝႃႈပဵၼ်လဵၼ်းဢၼ်ၸၢၼ်ႇၵႆ ယဝ်ႉၵေႃႈပဵၼ်လဵၼ်း F လၢႆ ပေႃးၼႆ ႁဝ်းတေၵႆႉလႆႈႁႂ်ႈမိူၼ်ၸိူင်ႉၼင်ႇ 18 135၊ 18 140၊ ဢမ်ႇၼၼ်ၵေႃႈ 18 200၊ 18 400 ၸႃႉၵႂႃႇၶႃႈၼႃႇ။ ပေႃးဝႃႈပဵၼ်ၼႂ်း ၾူးၾရဵမ်းၵေႃႈ မိူၼ်ၸိူင်ႉၼင်ႇ 20 200၊ ဢမ်ႇၼၼ်ၵေႃႈ 25 200၊ ဢမ်ႇၼၼ်ၵေႃႈ 28 300 ၸႃႉၵႂႃႇၵေႃႈမီးၶႃႈၼႃႇ။ ၸၢၼ်ႇၼႆႉၵေႃႈ တေပဵၼ်လဵၼ်း F လၢႆၶႃႈၼႃႇ။ လဵၼ်း F လၢႆၼႆႉ တီႈလဵၼ်းမၼ်းတေတႅမ်ႈဝႆႉ F သွင်မဵဝ်းၶႃႈၼႃႇ။ မိူၼ်ၸိူင်ႉၼင်ႇ F 3.5 တေႃႇထိုင် 5.6 ၼႆၶႃႈၼႃႇ။ ပေႃးဝႃႈႁဝ်းတိုၵ်ႉယူႇတီႈ 18 မီႇလီႇမီႇတႃႇ ပေႃးၼႆ ဢႅပ်ႉမၼ်းၵေႃႈ တေယူႇတီႈ 3.5 ၶႃႈၼႃႇ။ ပေႃးဝႃႈႁဝ်းၸၼ်ၵႂႃႇၵႆ ပေႃးၼႆ ဢႅပ်ႉမၼ်းၵေႃႈ တေၶိုၼ်ႈၵႂႃႇတီႈ 5.6 ၶႃႈၼႃႇ။ ၼၼ်ႉပွင်ႇဝႃႈ ပေႃးဝႃႈႁဝ်းၸၼ်ၶဝ်ႈၸၼ်ဢွၵ်ႇၵေႃႈ ဢႅပ်ႉသတွပ်ႉမၼ်း တေၶိုၼ်ႈၶိုၼ်ႈလူင်းလူင်းၶႃႈၼႃႇ။ ယွၼ်ႉၼၼ်လႄႈ ၶဝ်ႁွင်ႉဝႃႈ လဵၼ်းဢႅပ်ႉလႆၼႆၶႃႈၼႃႇ။ ပေႃးဝႃႈပဵၼ်လဵၼ်းၸိူင်ႉၼႆ ပေႃးၼႆ ၸိုဝ်ႈမၼ်းၵေႃႈ တေမီးၸွမ်းၼင်ႇဝႃႈမႃး မိူဝ်ႈၵီႈၼၼ်ႉၶႃႈၼႃႇ။ လဵၼ်းလုၵ်ႈလဵဝ် လႄႇလႄႈၵူႈတီႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢႅပ်ႉသတွပ်ႉမၼ်း ဢမ်ႇတၢပ်ႈပဵၼ် ဢႅပ်ႉတၢႆၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ မၼ်းၸင်ႇႁဵတ်းလႆႈ ဢၼ်ၸၼ်ၵႆလႆႈၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ ပေႃးဝႃႈဢူၺ်းၵေႃႉၶဝ် လႆႈၸႂ်ထႆႇၶႅပ်းႁၢင်ႈ ႁႃလႄႇၵူၺ်း ဢမ်ႇၼၼ်ၵေႃႈ သိုဝ်ႉမႃးၵွင်ႈထႆႇ တႃႇၸႂ်ႉလဵၼ်ႈလဵၼ်ႈလေႃႈလေႃႈ တႃႇၽိုၵ်းၸႂ်ႉၵူၺ်း ပေႃးၼႆ လဵၼ်းၸိူဝ်းၼႆႉ တေလႆႈဝႃႈပဵၼ်တၢင်းလိူၵ်ႈ ဢၼ်တၢင်းသုတ်းၵေႃႈဝႃႈလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းဢဝ်ၵႂႃႇလႆႈဝႃႈၼႆသေတႃႉ မၼ်းၵေႃႈတေၸၼ်ၵႆလႆႈ မဵဝ်းဢၼ်ႁဝ်းၶႂ်ႈႁၼ်ၼၼ်ႉၶႃႈၼႃႇ။ ယွၼ်ႉၼၼ် လဵၼ်းၸိူဝ်းၼႆႉၵေႃႈ တေဝႃႈ ၸႂ်ႉလႆႈလီၵေႃႈဝႃႈလႆႈ ဢမ်ႇၼၼ်ၵေႃႈ ပေႃးဝႃႈတေႁႃၵိၼ်ၸွမ်းမၼ်းတႄႉတႄႉၵေႃႈ ၸႂ်ႉလႆႈယူႇပုင်ႇမၢင်ၶႃႈၼႃႇ။ ၵူၺ်းၵႃႈ ပေႃးဝႃႈၵူၼ်းႁႃၵိၼ်ထႆႇၶႅပ်းႁၢင်ႈၶဝ်တႄႉတႄႉ ၶဝ်တေဢမ်ႇၸႂ်ႉလဵၼ်းၸိူဝ်းၼႆႉၶႃႈၼႃႇ။ ၵမ်ႈပႃႈၼမ် တေပဵၼ်ၵူၼ်းၸၢၼ်ႈထႆႇၶႅပ်းႁၢင်ႈႁႃလႄႇၶႃႈၼႃႇ တေၸႂ်ႉလဵၼ်းၸိူဝ်းၼႆႉ ယွၼ်ႉပိူဝ်ႈဝႃႈ မၼ်းမီးတၢင်းဢၼ်ၵႂၢင်ႈ ယဝ်ႉၵေႃႈ ၸၼ်ၵႆလႆႈၼႂ်းလုၵ်ႈလဵဝ်ၶႃႈၼႃႇ။ သတၢႆႇလဵၼ်းမၼ်းၵေႃႈ တေမီးၸၢတ်ႈလဵဝ် လဵၼ်းၵႂၢင်ႈ လဵၼ်းပုင်ႇမၢၼ်ႇ ယဝ်ႉၵေႃႈ လဵၼ်းၸၼ်ၵႆ မၼ်းတေလႆႈဝႃႈမီးၼမ်ၶႃႈၼႃႇ။ ဢမ်ႇၼၼ်ၵေႃႈ တေပဵၼ်လဵၼ်းပုင်ႇမၢၼ်ႇ ၸၼ်ၵႆလႆႈတေႃႇထိုင် 200 300 ၵေႃႈမီးၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ ပေႃးဝႃႈဢူၺ်းၵေႃႉၶဝ် တေသိုဝ်ႉၵွင်ႈထႆႇမႃး တႃႇၸႂ်ႉႁႂ်ႈမိုတ်ႈၵိုဝ်းၵွင်ႈထႆႇၵူၺ်း ပေႃးၼႆ လဵၼ်းၸိူဝ်းၼႆႉ တေလႆႈဝႃႈပဵၼ်တၢင်းလိူၵ်ႈဢၼ်လီလိူဝ်ပိူၼ်ႈၶႃႈၼႃႇ။ ပေႃးဝႃႈလွင်ႈၶႂႃႇလီႇထီႇၶႅပ်းႁၢင်ႈ ဢၼ်ဢဝ်လဵၼ်းၸိူဝ်းၼႆႉထႆႇ ပေႃးၼႆတႄႉ တေယူႇပၢၼ်ၵၢင်ၶႃႈၼႃႇ။ ဢမ်ႇၸႂ်ႈဝႃႈလီႁႅင်းၼႃႇပူၼ်ႉ ယဝ်ႉၵေႃႈ ဢမ်ႇၸႂ်ႈဝႃႈယၢမ်ႈႁႅင်းၼႃႇပူၼ်ႉၶႃႈၼႃႇ။ ၵူၺ်းၵႃႈ မၼ်းတေဢမ်ႇလီတၢၼ်ႇသွင်လဵၼ်း ဢၼ်ဝႃႈမႃးမိူဝ်ႈၵႆႈၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းဢွၼ်ၵၼ်သိုပ်ႇမႃးတူၺ်း ၶေႃႈလီလႄႈ ၶေႃႈယုပ်ႈယွမ်း ၼႂ်းလဵၼ်းၸိူဝ်းၼႆႉ ပေႃးၼႆ ၶေႃႈလီၶေႃႈဢွၼ်တၢင်းသုတ်းၵေႃႈ ၵႃႈၶၼ်မၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵႃႈၶၼ်မၼ်းဢမ်ႇပေႃးႁႅင်းၶႃႈၼႃႇ လဵၼ်းၸိူဝ်းၼႆႉ။ ယွၼ်ႉပိူဝ်ႈဝႃႈ မၼ်းပဵၼ်လဵၼ်းၸႃႉဢႅပ်ႉလႆၼၼ်ႉၶႃႈၼႃႇ။ ယဝ်ႉၵေႃႈ လွင်ႈၶႂႃႇလီႇထီႇၶႅပ်းႁၢင်ႈ ဢၼ်ဢဝ်လဵၼ်းလုၵ်ႈၼႆႉထႆႇ ပေႃးၼႆ မၼ်းၵေႃႈတေဢမ်ႇလီတၢၼ်ႇလဵၼ်းသွင်ၸႃႉ ၸိူဝ်းဝႃႈမႃးမိူဝ်ႈၵႆႈၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ ၵႃႈၶၼ်မၼ်းတေထုၵ်ႇလူင်းၶႃႈၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ မၼ်းတေပဵၼ်လဵၼ်းဢၼ်ၸႂ်ႉလႆႈၼမ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းၵႂႃႇလႄႇ ပေႃးၼႆ ႁဝ်းလဵၼ်းၸႃႉၼႆႉလုၵ်ႈလဵဝ်ၵူၺ်း ၵႂႃႇလႄႇလႆႈၵူႈတီႈၶႃႈၼႃႇ။ မၼ်းတေမီးတၢင်းၵႂၢင်ႈပုင်ႇမၢၼ်ႇ ယဝ်ႉၵေႃႈ လႆႈဝႃႈၸၼ်ၵႆလႆႈလီၶႃႈၼႃႇ။ ယွၼ်ႉၼၼ်လႄႈ မၼ်းတေလႆႈဝႃႈၸႂ်ႉလႆႈၼမ်တႄႉတႄႉၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇမႃးတူၺ်း ၶေႃႈယုပ်ႈယွမ်းမၼ်းၶႃႈၼႃႇ။ ၶေႃႈယုပ်ႈယွမ်းမၼ်းၵေႃႈ တေမီးယူႇဝႃႈ လွင်ႈတၢင်းၸႅင်ႈမၼ်း တေဢမ်ႇပေႃးၸႅင်ႈလႆႈလီ မိူၼ်ၸိူင်ႉၼင်ႇသွင်လဵၼ်း ဢၼ်ဝႃႈမႃးမိူဝ်ႈၵႆႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းလူဝ်ႇၸၼ်ၵႆ ယဝ်ႉၵေႃႈ ဢႅပ်ႉမၼ်းၵေႃႈ တေၶိုၼ်ႈၶိုၼ်ႈလူင်းလူင်းယူႇတႃႇသေႇၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ တၢင်းၸႅင်ႈမၼ်းၵေႃႈ တေဢမ်ႇပေႃးႁဵတ်းလႆႈလီၶႃႈၼႃႇ။ ၶေႃႈလီလႄႈ ၶေႃႈယုပ်ႈယွမ်းၵေႃႈ တေမီးၸွမ်းၼင်ႇဝႃႈမႃးၼႆႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းတေမႃးႁုပ်ႈၵႅပ်ႈတူၺ်းတင်းမူတ်း ပေႃးၼႆ ပေႃးဝႃႈပဵၼ်လဵၼ်းၾိၵ်ႉ ပေႃးၼႆ သင်ဝႃႈဢူၺ်းၵေႃႉၶဝ် လႆႈၸႂ်ထႆႇၶႅပ်းႁၢင်ႈ ႁႂ်ႈမၼ်းဝၢဝ်းလင် ပေႃးၼႆ ဢမ်ႇဝႃႈတေထႆႇၶႅပ်းႁၢင်ႈ လဵၼ်ႈလဵၼ်ႈလေႃႈလေႃႈၵေႃႈယဝ်ႉ ထႆႇၶႅပ်းႁၢင်ႈႁႃၵိၼ်ၵေႃႈယဝ်ႉ ပေႃးၼႆ လဵၼ်းၾိၵ်ႉၼႆႉ ထုၵ်ႇလီမီးဝႆႉသေဢၼ်ၼိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းႁဵတ်းမႃးတွၼ်ႈတႃႇထႆႇႁႂ်ႈဝၢဝ်းလင်ၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈဢူၺ်းၵေႃႉၶဝ် တေထႆႇၶႅပ်းႁၢင်ႈႁႃၵိၼ် ပေႃးၼႆ လဵၼ်းၸၢၼ်ႉပဵၼ်လဵၼ်းဢႅပ်ႉတၢႆ ယဝ်ႉၵေႃႈ ၸၼ်ၵႆလႆႈၼႆႉ လႆႈဝႃႈပဵၼ်တၢင်းလိူၵ်ႈဢၼ်လီလိူဝ်ပိူၼ်ႈၶႃႈၼႃႇ။ ၵူၺ်းၵႃႈ သင်ဝႃႈ သတၢႆႇၵၢၼ်ထႆႇၶႅပ်းႁၢင်ႈဢူၺ်းၵေႃႉၶဝ် ပဵၼ်ၵၢၼ်ထႆႇၶႅပ်းႁၢင်ႈလဵၼ်ႈလဵၼ်ႈလေႃႈလေႃႈၵမ်ႈၼမ် ဢမ်ႇၼၼ်ၵေႃႈ ပဵၼ်ၵၢၼ်ထႆႇၶႅပ်းႁၢင်ႈႁႃလႄႇၵမ်ႈပႃႈၼမ် ဢဝ်လွင်ႈတၢင်းမဝ် ယိပ်းငၢႆႈပဵၼ်ယႂ်ႇ ပေႃးၼႆ လဵၼ်းဢၼ်ၸၼ်ၵႆ ပဵၼ်လဵၼ်းဢႅပ်ႉလႆၼႆႉ လႆႈဝႃႈပဵၼ်တၢင်းလိူၵ်ႈဢၼ်လီလိူဝ်ပိူၼ်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵႃႈၶၼ်မၼ်းၵေႃႈ တေဢမ်ႇပေႃးႁႅင်းၶႃႈၼႃႇ။ ၸိူဝ်းလၢတ်ႈမႃးတင်းမူတ်းၼႆႉၵေႃႈ ဢူၺ်းၵေႃႉၶဝ်ၵေႃႈ ၸၢမ်းၵႂႃႇဝူၼ်ႉတူၺ်းၼႂ်းတူဝ်ၸဝ်ႈၵဝ်ႇၶႃႈၼႃႇ ဝႃႈၸဝ်ႈၵဝ်ႇၸႂ်ႉၸိူင်ႉႁိုဝ်တႄႉတႄႉၶႃႈၼႃႇ။ ယွၼ်ႉၼၼ် ၼႂ်းတၢင်းႁၼ်ထိုင်ၶႃႈတႄႉ တေမီးၸွမ်းၼင်ႇဝႃႈမႃးတင်းမူတ်းၼႆႉၶႃႈၼႃႇ။ ၶႂ်ႈႁူႉလွင်ႈသင်ၼႆၵေႃႈ ၸၢမ်းၶွမ်ႇမႅၼ်ႉမႃးပၼ်တၢင်းတႂ်ႈၼႆႉၵေႃႈလီၶႃႈၼႃႇ။ ယွၼ်ႉၼၼ် တွၼ်ႈတႃႇၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ မႂ်ႇသုင်ၶႃႈ။